တမ်းၶဝ်ႈသဵၼ်ႈ တမ်းၶဝ်ႈသဵၼ်ႈ။ တမ်းလွႆးလွႆးၵွၼ်ႇၼႃႇ မိူဝ်ႈပၼ်ၼၼ်ႉၼႃႇ။ မႃး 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 ပႆတမ်းၶဝ်ႈသဵၼ်ႈၸွမ်းၵွၼ်ႇ။ ၼႆႉၵေႃႈ တမ်းယဝ်ႉ တုမ်ႉၼမ်ႉပႆၼႃႇ။ ဢမ်ႇယၢမ်ႈတမ်းတႄႉ ယင်းၸဵပ်းၵႂႃႇၼႆၼႃႇ။ ၼေႃႈ ယၢမ်ႈတမ်းတႄႉ ယင်းၸဵပ်းဢိူဝ်ႈ။ ၵႃႈပေႃးၵူမ်ႈၼၼ်ႉ တေၵူမ်ႈလေႃႇ ၵႃႈယင်းၸဵပ်း။ တေၸၢင်ႈမွမ်ႇၵူမ်ႈၸၢင်ႈၼၼ်ႉၼႆႉ ႁိုဝ်ၼႆႉ။ ၵူမ်ႈမူတ်းလႄႈ။ ႁဵတ်းၼႆၵေႃႈ ၶဝ်ႈမႃးမိူဝ်းၵိၼ်ဢႃႈ မၼ်းတိုၵ်ႉလိူဝ်လူး မၼ်းတိုၵ်ႉလိူဝ်လူး ၶဝ်ႈမႃးမိူဝ်းၵိၼ်။ မၼ်းတႃႇၵိၼ် ၶႂ်ႈၵိၼ်လိူဝ်။ ၶဝ်ႈမႃးဢုၼ်ႇၼႆႉၵိၼ်ဢႃႈ ၶဝ်ႈမႃးတမ် ၶဝ်ႈသဵၼ်ႈၼႆႉၵေႃႈ လူဝ်ႇလူင်းၽဵတ်ႉၼႃႇ။ ဢႃႈ လဵဝ်လဵဝ် ၵိုင်ႇမႃးၶႃႈ မႃးၶႃႈ။ ၵေႃႈမၼ်းလႆႈလီၼႃႇၼေႃႈ တင်းၵူၼ်းတမ် တင်းၽူၵ်ႈၼႆႉၼေႃႈ။ လႆႈမူတ်းယဝ်ႉၵေႃႈမႃး လႆႈပႃးမူၵ်ႇၽႆး။ ၼၢင်းၼူႇၵႃႈလႄႈ လႆႈပႃးၼၢင်းၼူႇ တိုၵ်ႉမိူၼ်တိုၵ်ႉပၼ်။ လႆႈၽႆးၵေႃႈ ဢၼ်ၼႆႉမိူဝ်ႈၸႂ် ပွင်ၸပ်းၵူၼ်းၵေႃႈ ၶုတ်းဢွၵ်ႇလႆႈၼေႃႈ။ ၶုတ်းဢွၵ်ႇမႃး ၸပ်းၵူၼ်းၼေႃႈ။ ၶုတ်းဢဝ်ၸွမ်းႁိမ်းၼၼ်ႉလူင်းဢဝ်လူး။ ဢဝ်ၵႅင်ႁႅင်းၵႂႃႇမႃးလႄႈ။ ဢဝ်ၵႅင်ႁႅင်းမႃးလႄႈ။ ၵမ်းသိုဝ်ႉမႃးၸူးႁဝ်းၽွင်ႈ ပေႃးလၢတ်ႈတေႃႇသၢဝ် ဢေႃႈ လူင်းၽဵတ်ႉၼႄသၢဝ်။ ၶွင်ယၢမ်းတမ်မႃးၸိူင်ႉၼႆ ၸွင်ႇသူယၢမ်းတမ်။ တမ်ၶဝ်ႈသဵၼ်ႈ ၶိုၼ်ႈၸဵတ်းၸွၵ်း မႃးၵေႃႈသၢမ်ၸွၵ်း။ ၵမ်းယၢပ်ႇပဵၼ်ၶဝ်ႈသဵၼ်ႈၼႆႉ မီးဢၼ်ထႅင်ႈၼႃႇ။ လႆႈလီၼေႃႈ။ လႆႈလီဢႃႈ။ လႆႈလီၼႃႇ။ တင်းၶူၵ်ႉတင်းၵူၼ်းၼႃႇ။ လႆႈမူတ်းဢႃႈ တင်းဢၼ်ၶဝ်ႈသဵၼ်ႈႁေ ႁၼ်မူတ်း ၼႂ်းႁူးၶူၵ်ႉႁေ။ ႁႃလႄႈလႄႈ ၼႆႉၵေႃႈ တေပဵၼ်လႆႈၵႃႈႁိုဝ်ၼႆႉႁႃႉ။ ၼႃႇ တွၼ်ႈၼႆႉ ၸႂ်ႉၵဝ်ထၢႆႇဢဝ်ၼႆၼႆႉ။ လႅဝ်ထၢႆႇယူႇယူႇဝႆႉၼႃႇ။ ၵမ်းယိင်းယႃႉၵွင်ထၢႆႇဢဝ်။ လႆႈၶႃႈ လႆႈၶႃႈ သဵင်ႈၸၢင်ႈၼႆလူး။ ၶႅမ်ႉ ၶႅမ်ႉ။ ၼႆႉတမ်းႁူႉလႄႈ ၽၵ်းပူႇၼၼ်ႉၼႃႇ။ ၼၼ်ႉၼႃႇ ၼႃႇ။ ၼႃႇ ၵေႃႈမႃး ႁဝ်းမႃးတူၺ်းပိူၼ်ႈၼေႃႈၵေႃႈ။ လူဝ်ႇ လူဝ်ႇ ၼၼ်ႉၼႃႇ ပိူၼ်ႈတမ်း ၶႅမ်ႉၼႃႇမႃးလႄႈ ၸင်ႇၵွႆႈထူပ်းၵၼ်ထႅင်ႈၵႃႈ ႁႅင်းမိုဝ်းမီးဢႃႈၼေႃႈ။